မႂ်ႇသုင်ၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်တင်းၶႃႈယဝ်ႉၶႃႈ ယိင်းသႅင်ႁွမ်ၼႆၶႃႈၼေႃႈ။ ဢမ်ႇလႆႈမႃးတွင်ႈတၵ်ႉပီႈၼွင်ႉႁဝ်းၶဝ်ၶႃႈၵေႃႈ ႁိုင်ၼႃႇယဝ်ႉၶႃႈ။ ႁဝ်းၶႃႈမႃးႁူပ်ႉထူပ်းၵၼ်တီႈၼႂ်း ယူႇထုပ်ႉ ဢေႃႈၶႃႈၼေႃႈ ဝၼ်းမိူဝ်ႈၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈၼႆႉ ၶႃႈႁဝ်းၶဝ် မီးတင်းလွင်ႈတၢင်းၶႂ်ႈမႃးတွင်ႈတၵ်ႉထိုင် ၼပ်ႉယမ်ထိုင် ၵုင်ႇမုၼ် ၽူႈယႂ်ႇၵူၼ်းလူင်ႁဝ်းၶႃႈ ဢၼ်တီႈသမ်ႉတီႈၵႆသမ်ႉၵႃႈၼႆႉ ႁဝ်းဝႃႈ ၸဵမ်ၼွၵ်ႈမိူင်း ၼႂ်းမိူင်းႁဝ်းၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ ယိင်ႈယၢမ်းမိူဝ်ႈလဵဝ်ၼႆႉၼႆႉၶႃႈၼေႃႈ ၶႃႈမႃးလဵပ်ႈႁဵၼ်းတူၺ်း ၼႂ်းၵၢၼ် လွင်ႈၸိူင်ႉႁိုဝ်သေဢမ်ႇဝႃႈၼႆႉ ဝၢၼ်ႈမိူင်းႁဝ်းၶႃႈၼၼ်ႉၵေႃႈ မီးလွင်ႈယုပ်ႈယွမ်းတႄႉတႄႉၼႆႉၶႃႈၼေႃႈ။ ၵူၼ်းမိူင်းႁဝ်းၶႃႈၵေႃႈ ဢမ်ႇမီးလွင်ႈလွတ်ႈၽေးၼႆႉၶႃႈၼေႃႈ။ ၽေး ၸၵႃႉၽေးၼႆႉ ႁဝ်းၶႃႈၵေႃႈ ဢမ်ႇႁူႉဝႃႈ မၼ်းမႃးတၢင်းလႂ်ၼႆႉၶႃႈၼေႃႈ။ ပီႈၼွင်ႉၵူၼ်းမိူင်းႁဝ်းၶႃႈၵေႃႈ လႆႈထုၵ်ႇယႃႉယိုဝ်းတၢႆၵႂႃႇၵေႃႈ မီးတင်းၼမ်ၼႆႉ။ ႁဵတ်းသင်လႄႈ ဢၼ်ၼႆႉၶႃႈၼေႃႈ ဢၼ်ပဵၼ် မုၵ်ႉပဵၼ်ၵေႃပဵၼ်ၸုမ်းၸိူဝ်းၼၼ်ႉ ဢမ်ႇလုၵ်ႉၶိုၼ်ႈတိုၼ်ႇၶိုၼ်ႈမႃးသေလႄႈ ဝၵ်ႉမိုဝ်းတဝ်ႈဢဝ်လႆႈလႄႈ ၸွႆႈထႅမ် ၼင်ႇၵႃႈဢဵၼ်ႁႅင်းမီးလႃႇၼႆ ႁဝ်းၶႃႈၶႂ်ႈတွင်ႈထၢမ်ထိုင် ယွၼ်းၽၢၵ်ႇၶေႃႈၵႂၢမ်း တွင်ႈထၢမ်ထိုင် ၽူႈပဝ်ႈၸုမ်းလႄႈ ႁူဝ်ၼႃႈမုၵ်ႉၸုမ်း ဢၼ်ၵေႃႇတင်ႈၶိုၼ်ႈမႃး တင်းမူတ်းတင်းသဵင်ႈ မီးယူႇၼႂ်းမိူင်းတႆးၵေႃႈလီ ၼွၵ်ႈမိူင်းၵေႃႈလီၶႃႈၼေႃႈ။ ဢၼ်မီးယူႇၼႂ်းမိူင်းႁဝ်းယၢမ်းလဵဝ်ၵေႃႈလီ ဢၼ်မီးယူႇၼွၵ်ႈမိူင်းႁဝ်းၶႃႈယၢမ်းလဵဝ်ၵေႃႈလီၼႆ ၶႅၼ်းတေႃႈ ၽၢၵ်ႇၶေႃႈၵႂၢမ်းဢၼ်ၼႆႉ ထိုင်သူၸဝ်ႈဢိတ်းၼိုင်ႈၼႆၶႃႈၼေႃႈ။ ထႅင်ႈလွင်ႈၼိုင်ႈၵေႃႈ ၵူၼ်းမိူင်းႁဝ်းၶႃႈၼႆႉ မီးတၢင်းယၢပ်ႇၽိုတ်ႇ လၢႆၸိူဝ်ႉလၢႆလွင်ႈၶႃႈၼေႃႈ။ ဢမ်ႇဝႃႈလွင်ႈသိုၵ်းမၢၼ်ႈ ဢမ်ႇဝႃႈလွင်ႈသိုၵ်းတႆး ဢမ်ႇဝႃႈလွင်ႈသိုၵ်း ၵူႈၸိူဝ်ႉၵူႈမဵဝ်း ၵူႈၸဝ်ႈၶိူဝ်း ၼႂ်းမိူင်းတႆးႁဝ်းၶႃႈၼၼ်ႉၼႃႇၶႃႈၼေႃႈ။ ဢၼ်တိုၵ်ႉမီး လွင်ႈၶႂ်ႈယိမ်တီႈလိၼ်တီႈယူႇတၼ်းသဝ်းလႄႈ လွင်ႈၶႂ်ႈယိမ်တႃႇပၢႆးမၢၵ်ႈမီးႁိုဝ် ဢမ်ႇၼၼ်ၵေႃႈ လွင်ႈၶႂ်ႈယိမ်ၵၼ်ၵဵပ်းၶွၼ်ႇ ယွၼ်ႇၸႂ်ပႅတ်ႈၵၢၼ်ၸိူဝ်ႉၸၢတ်ႈသေလႄႈ ႁဵတ်းပဵၼ်ၵူၼ်းယွၵ်ႇလႅၼ်ၵိၼ် ႁဵတ်းၵၢၼ်သုၼ်ႇတူဝ် ၵႂႃႇၽၢႆႇလင်ၸိူဝ်ႉၸၢတ်ႈၼၼ်ႉၵေႃႈ မီးတင်းၼမ်ယူႇၼႆ ဢၼ်ဢဝ်ၵၢၼ်ၸိူဝ်ႉၸၢတ်ႈ ႁဵတ်းၼႃႈတိုဝ်းၵေႃႈ မီးတင်းၼမ်ယူႇၼႆၶႃႈၼေႃႈ။ ဢၼ်ၶႃႈယဝ်ႉၶဝ် ၶႂ်ႈယွၼ်းၽၢၵ်ႇထိုင်တႄႉၼႆ ၶႅၼ်းတေႃႈၼႆ ဝူၼ်ႉႁၼ်ထိုင်ၵၢင်ၸႂ် သဵင်ႁူဝ်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်းတႆးသေလႄႈၼႆ ယႃႇႁႂ်ႈလႆႈမၼ်းပဵၼ်သဵင်ႁွင်ႉႁႆႈ တီႈၼႂ်းၵႄႈၵၢင် တီႈၼႂ်းၵႄႈသၼ်လွႆမိူင်းတႆးႁဝ်းၶႃႈသေၵမ်းၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ သဵင်ႁွင်ႉသဵင်ႁႆႈလၢႆလၢႆယဝ်ႉၼႆ တွၼ်ႈတႃႇၼင်ႇႁိုဝ်မၼ်းပေႃးတေမီးသဵင်ႁွင်ႉသဵင်ၶူဝ် ၶိုၼ်ႈမႃးလႄႈ ဝၢၼ်ႈမိူင်းႁဝ်းၶႃႈ ႁိူဝ်ႈႁိူင်းပိူင်းသႂ်လႄႈ ဢမ်ႇမီးၵူၼ်းပၢႆႈဢွၵ်ႇဝၢၼ်ႈဢွၵ်ႇမိူင်းၵႂႃႇထႅင်ႈတင်းၼမ်ၼၼ်ႉၼႆ ၶႅၼ်းတေႃႈသူၸဝ်ႈၶတ်းၸႂ်သေလႄႈ ဝူၼ်ႉပၼ် ႁၼ်ထိုင်ၵၢင်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ယႂ်ႇယႂ်ႇၼမ်ၼမ်သေၵမ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ယိၼ်းႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉႁဝ်းၶဝ်ၶႃႈ ဢၼ်တေမႃးႁပ်ႉထွမ်ႇလႄႈ ၽူႈပၼ်ဢဵၼ်ပၼ်ႁႅင်း ၵမ်ႉၵႅမ်ထႅမ်ပၼ်ၶႃႈယိင်းႁဝ်းၶဝ်ယူႇၶႃႈ။ မႂ်ႇသုင်ၶႃႈ။ သင်ဝႃႈၶႃႈယိင်းႁဝ်းၶဝ် လၢတ်ႈၽိတ်းၵူၼ်းၵႂႃႇၼႆၵေႃႈ ယွၼ်းၼွမ်းယႂ်ႇၼမ်ၶႃႈၼေႃႈ။ မႂ်ႇသုင်ၶႃႈ။